သဵင်လၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇၼႄလွင်ႈတၢင်း သတၢင်းလီၼႆဢေႃႈ။ ဝၢင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸႃႇလႄႈလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶႄႇၼႆႉ လႄႈတႄႉ တီႈၶႃႈဢဝ်ၼႆႉ မိူဝ်းၼႃႈမႃးဝၼ်းၼႆႉၵေႃႈ ၶႅၼ်းတေႃႈ ၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈ ၶူဝ်းၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇ ၵႂၢမ်းလၢတ်ႈ ႁူႉပီႈငၢႆႈ ပၢႆးၸိူဝ်ႉၶိူဝ်း ဝၢၼ်ႈမိူင်း တႃႇသူလႄႈႁဝ်း။ ပႃးႁူႉသဝႃႇ တီႈလႂ်ၵႂႃႇ လီတေႃႇမေႃႁၵ်ႉသႃ ပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃး ယေႃးယေႃးမႃးမႃး ပေဝႆႉတူၵ်းမႃး ယေႃးပေႃးမႃးလႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုမ်ၶဝ်ႁွမ်းသွင် ယွၼ်းမွၵ်ႇလၢတ်ႈပၢႆးလွင်ႈလၢႆး မိုတ်ႈၵိုဝ်းႁူႉၸၵ်း တၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်ႇ သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅပ်းၽွင်ၼႂ်းၶႂၢင် ပွႆႇပၼ်ၶႃႈၸႃႉလႄႈ။ တီႈလႂ်လီၽိူမ်ႉ တီႈလႂ်လီထွၼ် ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇသလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈထွမ်ႇၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်မတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈၵူႈၸဝ်ႈ ၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရၢႆႇ ပေၶဝ်ႈၸူးၸမ်။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်း ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ သႅင်လီ ဢမ်ႇမီးၵူႈပႃႈ၊ ၼၢမ်ႇသႃႇ ဢမ်ႇမီးၵူႈလွႆ၊ သုၼ်ႇလီ လူဝ်ႇမေႃၵျၢမ်ႇ၊ ၵၢမ်ႇလီ လူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႇ၊ သူၼ်လီ လူဝ်ႇမေႃၽုၵ်ႈ၊ လုၵ်ႈလီ လူဝ်ႇမေႃၸႂ်ႉ၊ သုမ်းတေလူႉပေၸိူၼ်ႈ၊ ႁိူၼ်းတေလူႉသဝ်ၶၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈ 1 မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး ထိုင်ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ယဝ်ႉ ၵူမ်ႈၵွမ်ႈၼွမ်းဝႆႈ တူင်ႉတၵ်ႉ မႂ်ႇသုင်ထိုင်ပီႈၼွင်ႉ တၢင်းတိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတိူင်ႇပၢင်ႇ တႃႇဝုၼ်ႇပုၼ်ႈၽွၼ်း ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ လႆႈၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၸွမ်း ၽႃႇသႃႇဝၢၼ်ႈမိူင်းလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈႁူပ်ႉထူပ်းၺႃး ၵဵဝ်ႇၸႃး ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ လႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွင်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး မႃးပဵၼ်ၼင်ႇပၢတ်ႈၼိုင်ႈ တၢင်းမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ႁႂ်ႈတဵမ်ထူၼ်ႈ ၸေးၸုင်ႇ ဢႃႇယုၽွၼ်းလီ ၶုၵ်းၶူၼ်းဝူၼ်ႉလႆႈ တၢင်းတီႈလီ ႁဵတ်းလႆႈ တၢင်းတီႈလီ လၢတ်ႈလႆႈ ၼႂ်းတၢင်းတီႈလီ ၶႅၼ်းတေႃႈ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ႁႂ်ႈလႆႈသိူဝ်းလူၼ်ႉမုၼ်ပျေႃႇ ႁႂ်ႈလႆႈၵေႃႇတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇပီႈၼွင်ႉတႆး တေၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း သူးတွင်း တိူင်ႇဢဝ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁူၵ်းႁူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆ ၸဝ်ႈၼႃးယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ။ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႉသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး။ ၵၢင်ၼႂ်ၸဝ်ႈပေႃႈႁေႃႇၵႂၢႆး လူင်းတူင်ႈၼႃးႁၢင်ႈပႃထႆႇ။ ႁိူၺ်း ႁိူၺ်း ပွၵ်ႈၵႂႃႇပွၵ်ႈမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႈပဵၼ်ယွင်ႈ။ ဝူၼ်ႉၵူၼ်ႈပၼ်ႇၶႅမ်ႉလႅပ်ႈငၢၼ်း ငွင်းႁိုတ်ႉထႃႈၵႂၢႆး ဢၢႆထိုၵ်ႇငၢၼ်း။ ႁိူၺ်းၼွၵ်ႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃးပီႈၸႂ်ငွၵ်း။ သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃး ပွၵ်ႈလေႃးၽႃႉၶဝ်ၸဝ်ႈၼႃးၼမ်။ ၸဝ်ႈၼႃးၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်း။ မိုဝ်းသူၸဝ်ႈ ယႃႇဝႃႈတေပွၵ်ႈၶႅၼ်းထႅင်ႈ တၢင်းသဵမ်လဝ်ႈၵူမ်ႈ။ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ် ဢူမ်ၼိဝ်ႉမိုဝ်းၶွင်လႅင်းမႃး။ ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွၵ်ႇဢဝ်ၵႃႈမၼ်းပၼ်။ ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႇၸူးၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်းပၢင်ႇလႅင်လၢႆး ပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ တေလီတေၵျႃႉၸိူဝ်ႉၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး လွင်ႈပၢႆးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၽႆး တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ ဢၼ်လႂ်လီ ဢၼ်လႂ်ၵျႃႉ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸႃႉ ႁဝ်းၶႃႈပဵၼ်ပေႃႈတင်းမႄႈၵေႃႈယဝ်ႉ ပဵၼ်သြႃႇသမႃး ၽူႈယႂ်ႇၵူၼ်းလူင် တေလႆႈမီးၶေႃႈဢေႃးဝႃႇတ ၵဵဝ်ႇၸႃး တႃႇတီႈတေလႆႈသင်ႇသွၼ်သုင်းမႃႉ ဢေႃးဝႃႇတ ပဵၼ်တီႈတႅၵ်ႇတီႈတူၺ်း တေႃႇလုၵ်ႈတေႃႇလၢင်း တေႃႇလုၵ်ႈလၢၼ် ပီႈၼွင်ႉတႆးၶႃႈ ၶတ်းၸႂ်ၵဵဝ်ႇၸႃး ဢဝ်တၢင်းႁူႉတၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶတ်းၸႂ်ၵဵဝ်ႇၸႃး ႁႂ်ႈမၼ်းၸေႉၸုင်ႇ ႁႂ်ႈပဵၼ်ဢႃႇယုင်ႇ ၽွၼ်းလီ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူႉ ဢေႃးၸႃႇဢႃႇႁႃႇရ တၢင်းတႃ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ ပေႃႈတင်းမႄႈ ပဵၼ်တီႈတႅၵ်ႇတီႈတူၺ်းမဝ်ႇၵႃႈ ၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း တေလႆႈသွၼ်ပၼ်တၢင်းယဵၼ်ငႄႈ ဢေႃးဝႃႇတပၼ်တၢင်းယဵၼ်ငႄႈ ဢၼ်လႂ်တၢၼ်ႇလီႁတ်းႁၢၼ် ဢၼ်လႂ်တၢၼ်ႇလီၶျေႃႉသေႇ ဢၼ်လႂ်တၢၼ်ႇလီၶတ်းတီႈ တီႈၽဵဝ်ႈသဵၼ်ႈတၢင်းဝႆႉ ႁဵတ်းဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ႁႂ်ႈလီသေဢွၼ်တွၼ်းသေၵဝ်ႇ။ ပီႈၼွင်ႉႁဝ်းၶႃႈ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈဢဝ် လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင်ၵႂၢမ်းလွင်ႈ ၶူဝ်းလင်ႇၵႃႇၵပျႃႇ ဝေႃးႁႃႇရ ပဵၼ်ၽွၼ်းလီၽွၼ်းၵျႃႉ ပီႈၸေးဢယေးယႂ်ႇ ပၢႆးမွၼ်း ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ပဵၼ်သႅင်ၽႆး လွမ်မုၼ်းတူၼ်းၸႂ်ပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယုမ်ႉယုမ်ႉယၢႆႈယၢႆႈ ဢမ်ႇမီးၸႂ်တႃႇတီႈတေၶႂ်ႈပၢႆႈပႅတ်ႈတေႃႇၵၼ်သေလႄႈ ႁႂ်ႈပီႈၼွင်ႉတႆး လႆႈယူႇၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း ႁႂ်ႈမီးတၢင်းႁိူင်းပိုင်ႈသႂ် ထွင်ပိုင်ႈပၼ်မၼေႃးၵၢမ်ႇ ၶုၵ်းၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ ထွင်ပၼ်ၵႃႇယၵၢမ်ႇ ႁႂ်ႈၵႃႇယမူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇဝုၼ်ႇပုၼ်ႈၽွၼ်း ၶုၵ်းၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ။ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီသေလႄႈ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇၵႂႃႇၵိၼ်ၵႂႃႇ ပေႃႈတင်းမႄႈၵေႃႈ ႁႂ်ႈလႆႈပဵၼ်ၸွင်ႇၽိူၵ်ႇ တီႈငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်ၵေႃႈ ႁူႉၸၵ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၼႆၶႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၸၼေႇ ဝၼ်းသဝ် ထီႉ 25 ၸူမ်းၸွမ်းၶႃႈ ၸိူဝ်းၸႃႉ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် သုတ်းထွင်ႇတိူင်ႇ ဢဵၼ်းဢၼ်တီႈတေယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၵွပ်ႈပိူဝ်ႈပဵၼ်ၸၼေႇ ဝၼ်းသဝ် ထီႉ 25 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢိင်းၵလဵတ်ႈလႄႈၵလႃးဢေႃႈ။ ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ႁႂ်ႈပဵၼ်လွင်ႈလီၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်း မိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇ မိူဝ်ႈၼႆႉ တၢၼ်ႇလီငိူင်ႉဝႄႈဢေႃႈ တၢၼ်ႇလီယိူၼ်ႉၶႃႈ။ မိူဝ်ႈၼႆႉ တၢင်းတိမ်ႇလီ မၼ်းတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉ သွင်ႇၼမ်ႉၼႃး ထွင်ႇၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး လွင်ႈၼႆႉ လီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် မိူဝ်ႈၼႆႉ ဢမ်ႇလီတေၸႃႉမၼ်ႈၵႅၼ်ႇၵၼ်ဝႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၵမ်းလႆႈပဵၼ်ႁင်းပဵၼ်မၢႆး တႅၵ်ႇယၢႆႈၵၼ်ၵႂႃႇ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ဝၼ်းသွင်ဝၼ်း ဝူင်ႈသွင်ဝူင်ႈ ပီသွင်ပီ မၼ်းပႆႇပဵၼ်ႁင်းၶႃႈ။ ပေႃးမီးလုၵ်ႈမီးလၢင်းမႃးယဝ်ႉၼႄ ဢလူဝ်း ၵႃႈၼမ်ႉၵေႃႈလူဝ်ႇၶႄႇ ၵႃႈၾႆးၵေႃႈလူဝ်ႇၶႄႇ ၵႃႈဢၼ်ၼၼ်ႉၵေႃႈလူဝ်ႇၶႄႇ ၵႃႈသိူဝ်ႈၶူဝ်းလဵင်းလုၵ်ႈလၢင်းၵေႃႈလူဝ်ႇၶႄႇ ၵႃႈဢၼ်ၼၼ်ႉၼႆႉမႃး ႁဵတ်းၵႂႃႇႁဵတ်းမႃး ၵမ်းၶႂ်ႈပၢႆႈပႅတ်ႈၵၼ်ၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်တႄႇၼႃႈႁိူၼ်းၼႆႉ ပေႃးႁဝ်းၶုၵ်းၶူၼ်ႉဝူၼ်ႉလႆႈ သွၼ်ႇတွၵ်ႇၼပ်ႉတွၵ်ႇႁႂ်ႈလီလီယဝ်ႉ တေပဵၼ်ပုၼ်ႈၽွၼ်းလီ ၼႂ်းၵၢၼ်တႄႇတင်ႈၵေႃႇတင်ႈပူၵ်းတင်ႈၼႃႈႁိူၼ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ မူၺ်ႉလွင်ႈမၢဝ်ႇသၢဝ် ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်ၽီ မိူဝ်ႈၼႆႉၶႃႈ ဢမ်ႇလီမီးမႃႇသႃႇ ပၢင်သွမ်းၽင်ၽီၽဝ်ၽီၶႃႈ။ လွင်ႈၼႆႉ လီငိူင်ႉဝႄႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ လွင်ႈၼႆႉ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းယၢၵ်ႈလႆႈလီၼႃႇၶႃႈ။ သိုဝ်ႉသတ်းမႃးလဵင်ႉလႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈ တႃႇသေႇ သတ်းလဵင်ႉၵေႃႈ ပဵၼ်ပိတ်ႉၸေးႁဝ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးတၢင်းႁိုင် ပိုင်ႈသႂ်ႇမိူဝ်ႈၼႆႉ ၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်း ႁူၵ်းပၼ်ၶိုၼ်ႈ တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶိၼ်ႇယႃႉ ထဝ်ႈၵဝ်ႇ တေႃႇတၢင်းတေၸႃႉ ႁဵတ်းႁႂ်ႈၵေႃႇတင်ႈပူၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 19 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ်ဝႃႈ ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး တီႈႁဝ်းၵဵဝ်ႇၸႃး ၸွမ်းတွင်ႈထၢမ်ၵေႃႈယဝ်ႉ တေၸႃႉပွႆႇၵူႈပွႆႇႁိမ်ၵေႃႈယဝ်ႉ မၼ်းတေပဵၼ်ၽွၼ်းလီတင်းသွင်ၽၢႆႇ ဢမ်ႇၶိုၼ်းႁႂ်ႈ ဢုၵ်ႉၸႃႇပိၵ်ႉၸေးငိုၼ်းၶမ်း မႃးႁဵတ်းႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇၵၼ် ၽူႈပွႆႇၵူႈပွႆႇႁိမ် ၽူႈၵူႈၽူႈႁိမ် ဢမ်ႇၶိုၼ်းပဵၼ်ယၢၼ်ႇသူႇၽေးၶဵၼ်တေႃႇၵၼ် ဢမ်ႇလႆႈပၢတ်ႇထိူဝ်ႁိမ်ႁႅမ်ငႅၼ်း ဢမ်ႇလႆႈၸၼ်ၶႅၼ်ၵၼ် ၶိုၼ်ႈလုမ်းၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ၼၼ်ႉၼေႃႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ၽယွင်းဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉလီၼႃႇၶႃႈ လွင်ႈၼႆႉမိူဝ်ႈၼႆႉၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ ပီႈၼွင်ႉႁဝ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၼႂ်းတိုၵ်းၼႂ်းလွၵ်း ၼႂ်းႁႅၼ်ၼႂ်းသူၼ် ပႃး 16 လႅမ်ႈ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ႁဝ်းၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ ၵႂႃႇၵႃႉၶၢႆ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၶႃႈ။ ပႃႈၼႃႈသႅင်ႇ ဝၢႆႇၼႃႈဢွၵ်ႇသႅင်ႇ ၽၢႆႇသၢႆႉမိုဝ်း ပၵ်းတဵၼ်းႁွမ်ၸဝ်ႈၶုၼ်သိၵျႃး တႆႈၵူႈဝၼ်း။ မိူဝ်ႈႁဝ်းၵႂႃႇၶၢႆၵုၼ်ႇ မိူဝ်ႈႁဝ်းၵႂႃႇၶႄႉၵုၼ်ႇ မိူဝ်ႈႁဝ်းၽုၺ်ႇသႅင်ႇ တေပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းၽႅတ်ႇၵႂႃႇၽႅတ်ႇမႃး ဢလူဝ်း ပိူၼ်ႈတၢၼ်ႇၵိုင်ႇ ပိူၼ်ႈတၢၼ်ႇဝႄႉႁေဢိတ်းဢႃႉ ပိူၼ်ႈၵေႃႈဝႄႉ ပိူၼ်ႈၵေႃႈဝႄႉၵမ်ႉဝႄႉထွၵ်ႈတေႃႇႁဝ်း ၼၼ်ႉၶႃႈယဝ်ႉ။ တီႈႁဝ်းလႆႈတႆႈတႃႇသေႇ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇသိင်ႇ ဢမ်ႇလီၶျႃႉဝႆႉတီႈတႅမ်ႇၼေႃႈ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈၶႃႈ ပဵၼ်ဝၼ်းဢႃႇၼႃႇယႂ်ႇ ၼႂ်းဝၼ်းမိူဝ်ႈၼႆႉၶႃႈ။ ၽူႈပၢတ်ႇထၼႃႇတၢင်းဢႃႇၼႃႇ ၼင်ႇႁိုဝ်တေမေႃဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်းၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ၽႂ်ၸပ်းတဵၼ်းတႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဝၼ်းမိူဝ်ႈၼႆႉ လႆႈလီၼႃႇၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ ပေႃးပဵၼ်လိူၼ် 8 ၶႃႈ ပီႈၼွင်ႉႁဝ်းၶႃႈၼေႃႈ ဢမ်ႇဝႃႈ 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ သေတႃႉၼႆၵေႃႈ တၵ်းတေလႆႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႄႈ ယိူင်းမၢႆ ဢဵၼ်းဢၼ် လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ ဢမ်ႇဝႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ။ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၶိုၼ်းမႃး ယုပ်ႈယွမ်းၵၢၼ်တူဝ်းတွၼ်းႁဝ်းၶႃႈ၊ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၶိုင်ပွင်ၺႃးဝၼ်းပႅတ်ႇ မိူၼ်ၼင်ႇ လိူၼ် 8 ပထမ တုတိယ သေတ ၼႆၵေႃႈ ပဵၼ်လိူၼ်မၵ်ႉၶမ်း ၵူၼ်းဝႃႈ ဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလီဢမ်ႇလႄႇ တေၸႃႉလူင်းမိုဝ်းႁဵတ်းႁႅၵ်ႈ ၺႃးဝၼ်းဢင်ႇၵႃႇ။ ၵူၺ်းၼႃႇဝႃႈ လိူၼ်ႁူၺ်ႇလႂ် ပဵၼ်လိူၼ်မၵ်ႉၶမ်းႁဝ်း မိူၼ်ၼင်ႇ လိူၼ် 8 ၼႆႉ ပဵၼ်လိူၼ်မၵ်ႉၶမ်း ၵူၼ်းဢင်ႇၵႃႇ ၶဝ်တေတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ ၵူဝ်းၵႆႇတႆႈလႆႈလီၼႃႇၶႃႈ။ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ တေဢမ်ႇဝဝ်း တေဢမ်ႇမွင် တူၵ်းထွင်ႇယူႇ ဢယွႆႇႁဝ်း ၵႃႈႁိုဝ်သေတၼႆၵေႃႈ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ တေႁိုင်ပိုင်ႈသႂ် ၸႂ်ၼင်ႇႁိုဝ် တေၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈၵူဝ်းၵႆႇတႆႈ ၼင်ႇႁိုဝ် ႁဝ်းၶႃႈ လႆႈယဝ်ႉ တေလႆႈထႅင်ႈ လီယဝ်ႉ တေလီထႅင်ႈ ထုၵ်ႇယဝ်ႉ တေထုၵ်ႇထႅင်ႈ ႁူမ်ႈႁိူတ်ႇႁၢင်ႈႁႅင်း သြႃႇသမႃး ၵုင်ႇၵူၼ်းမုၼ်ငဝ်း တီႈႁဝ်းၶႃႈ လႆႈၵျၢင်ႉလီၵမ်လီ ၶူဝ်းၵူၼ်းဝူၼ်ႉ ႁဵတ်းႁၢင်ႈသၢင်ႈပွင် တၢင်းတီႈလီမႃး ၵဵဝ်ႇၸႃႉမဵတ်ႉတႃႇ မျႃႉထွၵ်ႇမျွၵ်ႇပၼ်ႁဝ်းၶႃႈၵႂႃႇ ၼင်ႇႁိုဝ် တေလႆႈၵိၼ်လိူင် လူလိူင် ၼုင်ႈလိူင် မိူၼ်ၼင်ႇ ပီႈၼွင်ႉႁဝ်းၶႃႈ ဢဵၼ်ဢၢၼ်းတေ သူးတွင်းတိူင်ႇ ၵူဝ်းၵႆႇတႆႈ ၼႂ်းဝၼ်းၶဝ်ႈဝႃႇ ပွၵ်ႈတေႃႇႁူး ဝၼ်းပုတ်ႉ တီႈ 29 တႆႈလႆႈ တၢင်းၵၢင်ၼႂ် လႄႈ ၵၢင်ၶမ်ႈ ဝၼ်းလိူၼ်မူၼ်းၶဝ်ႈဝႃႇ ၶႅမ်ႉလီၼႃႇၶႃႈ။ ထုၼ်းတၢင်းဝၼ်း ပီႈၼွင်ႉႁဝ်းၶႃႈ ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပၢႆဢမ်ႇပေႃး ဝၼ်းလိူၼ်မူၼ်း ၺႃးဝၼ်းပွၵ်ႈတေႃႇႁူး ဝၼ်းပုတ်ႉၼႆၵေႃႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵုတ်ႈ တီႈၸဝ်ႈႁဝ်းၶႃႈ ဢွင်ႇမႅၼ်ႈၸၼ်ႉၶၢၼ်း ဢရႁၼ်ႇတႃႇ ၸဝ်ႈႁဝ်းၶႃႈ တေၵျႂႃႇမႃး မဵတ်ႉတႃႇပၼ် ၵူၼ်းၼႂ်းမိူင်းၶူင်းၵၢင် ၽူႈလႆႈၵၢဝ်ႇထိုင် ၼႃႇမၸိုဝ်ႈသဵင် ၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇ ၽြႃးပဵၼ်ၸဝ်ႈ ဢုပၵုတ်ႈ ၼႂ်းဝၼ်းၼၼ်ႉၶႃႈ။ သူးတွင်းတိူင်ႇ ၵၢဝ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တေပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၽူႈလႆႈၵူဝ်းၵႆႇတႆႈ ၽူႈလႆႈၵၢဝ်ႇသူးတွင်းတိူင်ႇ ဢထိထၢၼ်ႇ တေဢမ်ႇၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တီႈႁဝ်းၵဵဝ်ႇၸႃႉ တီႈႁဝ်းပၢတ်ႉထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁူပ်ႉထူပ်း ပေႃႈလဵင်ႉမႄႈလဵင်ႉ တီႈလီလီ ၼႃႈၵၢၼ်တီႈလီလီ ၸိူဝ်းၸႃႉပဵၼ်မၢဝ်ႇပဵၼ်သၢဝ် ဢဵၼ်ဢၢၼ်းတီႈတေႁူပ်ႉထူပ်းၺႃး ၸူႉႁၵ်ႉတီႈလီလီ ၼၢင်းယိင်းတီႈလီ ၵူၼ်းၸၢႆးတီႈလီ ပေႃႈတင်းမႄႈ ဢဵၼ်ဢၢၼ်းတီႈတေ ၶႂ်ႈမီးလုၵ်ႈမီးလၢင်း ၼင်ႇႁိုဝ်တေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ပၢတ်ႉထၼႃႇ တႃႇယုယွၼ်းသူးတွင်းတိူင်ႇ ၶႂ်ႈလႆႈလုၵ်ႈၵူၼ်းၸၢႆး ၶႂ်ႈလႆႈလုၵ်ႈၼၢင်းယိင်း သူးတွင်းတိူင်ႇၸႃႉၸိူဝ်းၼႆႉ မၼ်းလႆႈၽိတ်းပိူင်ႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တီႈႁဝ်းၵဵဝ်ႇၸႃႉ ႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း တၢင်းႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈၵူဝ်းၵႆႇတႆႈ လႆႈသူးတွင်းတိူင်ႇယဝ်ႉ ပိူၼ်ႈၵေႃႈလႆႈႁူပ်ႉထူပ်းၺႃးၵၼ်မႃးၵေႃႈ တင်းၼမ်ယဝ်ႉၶႃႈ။ ပေႃးၸိူင်ႉၼင်ႇၼၼ် ၶဝ်ဝႃႈ ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ ၵႂႃႇၵူဝ်းၵႆႇတႆႈၵၼ် ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 29 8 တုတိယမႂ်ႇ ၶိုၼ်ႈ 15 ၶမ်ႈ ဝၼ်းၶဝ်ႈဝႃႇတၵႃႇ ပုတ်ႉထပရိသၢတ်ႈ ၸဵမ်ၵူၼ်းၽၢၼ် ၵူၼ်းမီး ၵူၼ်းယွမ်ႇ ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၸႃႉ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် တင်းၽူဝ်တင်းမေး တွႆႇၶၼ်တွႆႇၶႅၼ်ၵၼ် ၶဝ်ႈၵၢၼ်ၶဝ်ႈၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ၼင်ႇႁိုဝ် ႁူဝ်တဵမ်ႁိူတ်ႇ ႁၢင်တဵမ်ႁႅင်း ၵုသူဝ်ႇၽွၼ်းလီၵေႃႈ ႁူႉၸၵ်းထၢပ်ႇထႅင်ႈ တေႃႇၵၢမ်ႇၸတႃႇဝႃႇသၼႃႇ ထူၽႂ်ၸႂ်မၼ်း ၽူႈမီးပၵ်းပိူင်လႄႈ ယိူင်းမၢႆ ယိူင်းမၢႆ ပိူၼ်ႈလီပိၼ်ႇလၢႆႈ လွၵ်းလၢႆးတႃႇတီႈတေၵႂႃႇထိုင်ယိူင်းမၢႆ ပိၼ်ႇလၢႆႈလႆႈ။ ၶၢဝ်းၵတ်းတၢၼ်ႇလီႁဵတ်းဢၼ်ၼႆႉ ၶၢဝ်းႁိုဝ်ႉၶၢဝ်းၽူၼ်တၢၼ်ႇလီႁဵတ်းဢၼ်ၼၼ်ႉ ၶၢဝ်းမႆႈတၢၼ်ႇလီႁဵတ်းဢၼ်ၼႆႉ ၼႄႇ လွၵ်းလၢႆး လွၵ်းလဵၼ်း လွၵ်းလႅတ်ႉ လူဝ်ႇပိၼ်ႇလၢႆႈ။ ၵူၺ်းၼႃႇ ယိူင်းမၢႆၼၼ်ႉ ဢမ်ႇလူဝ်ႇလႆႈပိၼ်ႇလၢႆႈ။ မိူၼ်ၼင်ႇမၢင်ၵေႃႉ ဢလူဝ်း ႁဝ်းတင်းၽူဝ်တင်းမေး ဢဵၼ်ဢၢၼ်းတီႈတေမီးပိတ်ႉၸေး ဢဵၼ်ဢၢၼ်းတီႈတေမီးႁိူၼ်းမီးယေး ဝႆႉပၼ်လုၵ်ႈပၼ်လၢင်း ၼၼ်ႉၼႃႇ ႁဝ်းလူဝ်ႇမီးယိူင်းမၢႆလူး။ ပီၼႆႉတေလႆႈလူတ်ႉလႃးၵႃးၶီႇ ပီတၢင်းၼႃႈတေလႆႈတီႈလိၼ် ပီထႅင်ႈ 5 ပီတၢင်းၼႃႈ ဢဵၼ်ဢၢၼ်းတီႈတေပူၵ်းႁိူၼ်း ၼၼ်ႉပိူၼ်ႈႁွင်ႉဝႃႈ ၵူၼ်းမီးယိူင်းမၢႆ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵူၼ်းမီးယိူင်းမၢႆ ယူႇလၢႆးၵိၼ်လူင်း ယူႇလူင်းၵိၼ်လၢႆးၶႃႈ။ ၵႂႃႇတၢင်းလႂ်ပႆတၢင်းလႂ် ၶမ်ႈၼႂ်ၵေႃႈ ၸႂ်ၼၼ်ႉၵေႃႈ မီးတၢင်းၸႅတ်ႈၸၢင်ႇ တၢင်းလႅင်းပၢင်ႇၵေႃႈဢမ်ႇလႆႈ ၵူဝ်းၵႆႇဢမ်ႇလႆႈ ၵူဝ်ယမ်ၼပ်ႉယမ် ၵႂႃႇၵၢၼ်ၵႂႃႇၵျွင်း ပိူၼ်ႈၵႂႃႇလူႇၵႂႃႇလွင်း ႁဝ်းပဵၼ်ၵူၼ်းတုၵ်ႉၵူၼ်းယွၼ်း ၵႂႃႇတုၵ်းယွၼ်းမုၼ်ၸဝ်ႈ မုၼ်ၸဝ်ႈဢမ်ႇပၼ် ၸႂ်လမ်ႁင်းမုၼ်ၸဝ်ႈ မုၼ်ၸဝ်ႈဢမ်ႇလီထႅင်ႈ ၼၼ်ႉလူး မၼ်းပဵၼ်ၼင်ႇၼႆ။ ၸႃႉၸိူဝ်းၼႆႉၵေႃႈ တၵ်းတေလႆႈမီးၶႃႈ ၼႂ်းမိူင်းၵူၼ်း။ ပေႃးၼင်ႇၼၼ် ပုတ်ႉထၵေႃးတမၽြႃး ပိူၼ်ႈထိုင်ႁွင်ႉဝႃႈ ဝတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပၼ်ၵႂႃႇပၼ်မႃးလူး။ မၢင်ၵေႃႉပဵၼ်ၼၢင်းယိင်း ဢူဝ်ႈ ၵုသူဝ်ႇပိူၼ်ႈလီ ၸၢတ်ႈတီႈမႃး ပိူၼ်ႈလႆႈၵိူတ်ႇပဵၼ်ၵူၼ်းၸၢႆး ၵူၼ်းၸၢႆး ၵုသူဝ်ႇပိူၼ်ႈလီ ႁဵတ်းႁၢင်ႈသၢင်ႈပွင် ၵူႈၵူၼ်း ဝူၼ်ႉလႆႈတၢင်းတီႈလီ ပိူၼ်ႈၵေႃႈတေလႆႈပဵၼ်ၸဝ်ႈလီ ၸဝ်ႈထွတ်ႈၸဝ်ႈမျၢတ်ႈၵႂႃႇၼႃႈ လႆႈပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈလီ ၸဝ်ႈမျၢတ်ႈၵႂႃႇတၢင်းၼႃႈ လူႉႁၢႆတၢႆၸၢတ်ႈတၢင်းၼႃႈ ပိူၼ်ႈၵေႃႈလႆႈယုၵ်ႉယွင်ႈတၢင်းပဵၼ်ယူႇ ၶိုၼ်ႈယႂ်ႇတူဝ်ႈတွၼ်းထႅင်ႈ ၼၼ်ႉၼေႃႈလူး။ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸမ်ပၼ်တၢင်းဢယေးယႂ်ႇ တႃႇၼပဵၼ်ၼင်ႇႁိုဝ် သီႇလပဵၼ်ၼင်ႇႁိုဝ် ၽႃႇဝၼႃႇပဵၼ်ၼင်ႇႁိုဝ် ၸႃႉၸိူဝ်းၼႆႉၵေႃႈ တႃႇတီႈတေလႆႈၶိုၵ်ႉပိုၼ်း ၶိုၼ်းပႅတ်ႇပွၵ်ႈ ၵႂႃႇတူၵ်းမိူင်းငရၢႆး ဢဝေႇၸိၼႆႉ ပဵၼ်ပိၵ်ႉတူႇပိၵ်ႉတႃႇၼႆႉ ပဵၼ်ၽီၽၢၼ်ပီႈၽၢၼ်ၼွင်ႉ ၽၢၼ်ၸိူဝ်ႉၽၢၼ်ၶိူဝ်း ၽၢၼ်ႁိူၼ်းၽၢၼ်ယေး ၽၢၼ်ဢုၵ်ႉၸႃႇပိၵ်ႉၸေးၼႆႉ မၼ်းၵေႃႈတၵ်းတေလႆႈမီးၶႃႈ။ ပိူၼ်ႈထိုင်ႁွင်ႉဝႃႈ ဝတ်ႉတသင်ႇသရႃႇၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇႁဝ်းတေၶဝ်ႈဝႃႈ ယႃႇပေလႆႈၵၢတ်ႇလႆႈၸႃႉ ၼိုင်ႈပီၼိုင်ႈပွၵ်ႈ ၼင်ႇႁိုဝ်တၢင်းယူႇလီမၢၵ်ႈမီး ငိုၼ်းၶမ်းဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ပိူၼ်ႈတေလႆႈဝိၼ်ႇဝၢႆႇၶဝ်ႈမႃး ၵေႃႉတီႈလႆႈၵူဝ်းၵႂၢႆႇတႆႈ ၵေႃႉတီႈလႆႈသူးတွင်းထိုင်ၵၢဝ်ႇ တီႈႁဝ်းပၢတ်ႉထၼႃႇ တႃႇၵၢမ်ႇၸတႃႇဝႃႇသၼႃႇ တေလႆႈႁူပ်ႉထူပ်း ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၵႂႃႇၼႃႈ ၶႅမ်ႉလီၼႃႇၶႃႈၼႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉ ဢၼ်ၼၼ်ႉ တီႈတေတႆႈ ၸိူဝ်းၸႃႉယူႇၼႂ်းလုၵ်ႈလွၵ်ႈၵုၵ်ႉတလႃႉၼေႃႈ ႁဝ်းၶႃႈတေတႆႈဝၼ်းၶဝ်ႈဝႃႇထႅင်ႈ ဢေႃႈ ပေႃးၸေးလေး ဝၼ်းလိူၼ်မူၼ်းၵေႃႈတေတႆႈ လိူၼ်လွင်ႈ 1 ၶမ်ႈၵေႃႈတေတႆႈ ဢူဝ်ႈ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈဝႃႇလွၵ်ႈၵုၵ်ႉတလႃႉ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပိူၼ်ႈတေၶဝ်ႈၵၼ်ၵျႃႇသပတေး ဝၼ်းၽတ်း ထီႉ 30 ၼၼ်ႉၶႃႈ လိူၼ် 8 တုတိယလွင်ႈ 1 ၶမ်ႈၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၼေႃႈ တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇႁဝ်းတေလႆႈႁူပ်ႉထူပ်းၺႃး ၶွင်တႄႉတႄႉ ၵႂႃႇပူႇၸေႃႇလႆႈ တီႈၵျွင်းၶႃႈ။ ပေႃးပဵၼ်တီႈၵျွင်း မီးတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ် သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈၼေႃႈ။ ဢၵျူဝ်းၼမ်တွၼ်းၽွၼ်းလီ လႆႈလူႇသၢင်ႈၵၢၼ်း ၶူဝ်းၼုင်ႈၶူဝ်းဝႆႁဝ်းၵေႃႈ တေၸႄႈၸုင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈလူႇငိုၼ်းၶမ်း လႆႈလူႇသႅင်ၾႆး ၵေႃႈတေပဵၼ်ပုၼ်ႈၽွၼ်းလီ မီးတၢင်းႁိူင်းပိူင်းသႂ် ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉလႆႈလူႇမွၵ်ႇမႆႉ ဝၼ်းၶဝ်ႈဝႃႇ ပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၵႂႃႇတၢင်းလႂ်ပႆတၢင်းလႂ် မွင်ၵေႃႉတူၺ်းဢဝ်ၶႃႈ လႆႈၽူဝ်ႁၢင်ႈလီ လႅပ်ႈလဝ်း တူဝ်ၵေႃႈလဝ်း ဢၵျၢင်ႉၵေႃႈလဝ်း တူၺ်းဢဝ်ၶႃႈ မွင်ၵေႃႉၵေႃႈလႆႈမေးႁၢင်ႈလီ ဢၵျၢင်ႉၵေႃႈလီထႅင်ႈ။ ဢူဝ်ႈ ပၢႆပေႃးငိုၼ်းၶမ်းၼႆႉ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်ယူႇတႃႇသေႇ ၼၼ်ႉၵေႃႈ ပိူဝ်ႈဝႃႈ ၶုၵ်းၶူၼ်ႉႁူတ်းဝူၼ်ႉလႆႈ ႁဵတ်းဢၢင်ႈသၢင်ႈပွင်ဝႆႉ မိူဝ်ႈၸၢတ်ႈဢွၼ်လႄႈပူၼ်ႉမႃး ၸၢတ်ႈၼႆႉ ႁဵတ်းႁႂ်ႈႁူပ်ႉထူပ်းၺႃး ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီသေလႄႈ မီးပေႃႈမႄႈတီႈလီလီ ၼၼ်ႉၵေႃႈ ပိူဝ်ႈဝႃႈ လႆႈႁဵတ်းဢၢင်ႈသၢင်ႈပွင် ၸၢတ်ႈဢွၼ်လႄႈပၢၼ်ဢွၼ်မႃး ၸၢတ်ႈၼႆႉမႃးၵေႃႈ ၶုၵ်းၶူၼ်ႉဝူၼ်ႉ ႁဵတ်းဢၢင်ႈသၢင်ႈပွင်လႆႈထႅင်ႈ။ မိူဝ်းၼႃႈၵေႃႈ တၢင်းယူႇလီမၢၵ်ႈမီး ႁၢင်ႈၽၢင်တၢင်းႁၢင်ႈလီၵေႃႈ တေဢမ်ႇပဵၼ်ၵူၼ်းၽၢၼ်ႁၢင်ႈၽၢၼ်ငဝ်း ပၢၼ်ၵူၼ်းႁဝ်းၵေႃႈ တေဢမ်ႇၽၢၼ် ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ တီႈဝဵင်းၵုမ်ၵၢမ်ၵေႃႈ ၶိုင်ပွင်ပၼ်ယဝ်ႉၶႃႈ မၢၵ်ႇၼပ်ႉ 16 ၸရၢတ်ႈ ၽယွင်းလပ်းၽွႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢေႃႈ မႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇၼေႃႈ။ ၵႂႃႇတီႈလႂ် ဢမ်ႇတၼ်းၶိုတ်းၵေႃႈ ဢႃးၵူဝ်းပွင်ၸႅင်ႈလႅင်းပၼ်ဢိတ်းၼိုင်ႈၶႃႈၼႃႈ။ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်းလႆႈ တၢင်းၼႃႈၾဵတ်ႉပုၵ်ႉ တႆးထႆး 198 လႆႈ မႅတ်ႉသဵတ်ႉၸႃႇ တႆးထႆး 198 လႆႈ တၢင်းလၢႆး မၢႆၾူၼ်းၶဝ် ပေႃႇၸေးလေး ပၢၼ်ၵဝ်ႇလႆႈ တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈလႆႈ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ 198 ၵေႃႈလႆႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တၢင်းႁၢင်ႈလူင် သၼ်ပူႇလူၺ်း ၼွင်ၵႅဝ်ႈၶႃႈ ၵႂႃႇပူႇၸေႃႇတီႈႁၢင်ႈလူင် တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆးၼၼ်ႉၶႃႈ ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈၼႃႈၵျွင်းဝတ်ႉၽၼ်းတူၼ်ၶႃႈ။ ပီႈၼွင်ႉတၢင်းတူင်ႇပီႇ ၵႂႃႇတီႈဝၢၼ်ႈၽၼ်းတူၼ်ၶႃႈ ၵႂႃႇတီႈသႅင်ႇမႄႈပႃႈၼူင်း ယူႇတီႈၼႃႈၵျွင်းဝတ်ႉၽၼ်းတူၼ် ဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း ၼွၵ်ႈဝၢင်းၵျွင်း တီႈတၢင်းသၢမ်ၽႄၼၼ်ႉၶႃႈ။ ႁဝ်းၵႂႃႇမေႃၵႂႃႇၼႆၵေႃႈ ႁဝ်းၵေႃႈတင်ႈၼႂ်း GPS ၼႂ်းၽူင်းႁဝ်း တႅမ်ႈဝႃႈ ဝတ်ႉၽၼ်းတူၼ် ပေႃးၵႂႃႇထိုင်ၼႃႈၵျွင်း ဝၢႆႇၼႃႈဢွၵ်ႇၵျွင်း တေယူႇၽၢႆႇၶႂႃမိုဝ်း ၼွၵ်ႈဝဵင်းၵျွင်းၼၼ်ႉၶႃႈ တီႈႁိူၼ်းသႅင်ၶွင် မႄႈပႃႈၼူင်း မႄႈၼၢင်းၼူင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်လၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼႆႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ ၸိူဝ်းၸၢတ်ႈတေလဵင်ႉ ၸဝ်ႈတီႈၸဝ်ႈတၢင်း ဢွၼ်တၢင်းတီႈတေၶဝ်ႈဝႃႇ ဢဵၼ်းဢၼ်တီႈတေလဵင်ႉ ၶွင်လိပ်းၶွင်ၶဵဝ်လႄႈ ၶၢႆႉတီႈယူႇတီႈၵိၼ်ၶႃႈ။ မီးတၼင်းၼူၺ်ႇ ဝၼ်းတိတ်ႉတီႈ 26 တၼင်းလႃႇ ဝၼ်းၸၼ်တီႈ 27 ဝၼ်းၽိတ်ႉၼၼ်ႉၵေႃႈ ဝၼ်းတီႈ 27 ၼႆႉၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢႆႉၵၼ်ၵေႃႈ လၢႆတီႈလၢႆတၢင်း ဢွၼ်တၢင်းတီႈတေၶဝ်ႈဝႃႇၼႆႉၶႃႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇလႆႈ ၼႂ်းဝဵင်း တီႈသႅင်မႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႉၸေႃႇလႆႈတီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႉ ပုၵ်ႉၸေႃႇတီႈသႅင် တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ပုၵ်ႉၸေႃႇတီႈၼၼ်ႈၶႃႈ။ ၵႂႃႇပုၵ်ႉၸေႃႇတီႈလႂ် တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ တၵ်းတေလႆႈမီးတဵၼ်းႁွမ်ၸဝ်ႈၶုၼ်သိၵျႃးပႃး ၵွပ်ႈပိူဝ်ႈဝႃႈပဵၼ်သြႃႇသမႃး လႆႈၸုၵ်းမုၼ်း ပေႃႇၵႃႇထႃႇ သႂၢင်းၸႂ်ပၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းပိုတ်းပိုတ်း ပိုတ်းလဵၼ်ႈသေ ၸိူဝ်းၼင်ႇႁိုဝ်ၵေႃႈလႆႈ။ မိူဝ်းထိုင်ၽႅဝ်တၢင်းမိူင်းတႆးပွတ်းႁွင်ႇပုၼ်ႉ ၵႂႃႇထိုင်တၢင်းမိူင်းၵွၵ်ႇ ၵုင်းထဵပ်ႈၵေႃႈယဝ်ႉ ၵႃႈၽိူၼ်ၶူးၶႃႈ 109 ၶၼ် 8 ပျႃး 198 ဝၢတ်ႇ။ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၵဝ်ႈ ၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းၼႃႈ။ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈၶႃႈဢေႃႈ။ ၼမ်ၵႂႃႇၼႆႉၵေႃႈ ဢမ်ႇလႆႈၶႃႈ၊ ဢေႇၵႂႃႇၼႆႉၵေႃႈ ဢမ်ႇလႆႈၶႃႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ၸေႇတၼႃႇ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းပိုတ်းပိုတ်း ပိုတ်းလဵၼ်ႈသေ ၸိူဝ်းၼင်ႇႁိုဝ်ၵေႃႈလႆႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸ်ႉၸရိယ ၸုၵ်းမုၼ်း ပေႃႇၵႃႇထႃႇ သႂၢင်းၸႂ်ပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႆႇတႆႈၵၼ် ဝႃႈတၢင်းမိူင်းတႆး မိူင်းထႆး။ မိူၼ်ၼင်ႇပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇပုၵ်ႉ ၵွင်မူႇမိူင်း ၸႃႉၸိူဝ်းၼႆႉ ၵႂႃႇပုၵ်ႉၸေႃႇတီႈႁူၺ်ႈၽႃ တီႈႁိူၼ်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်မူႇမိူင်း တေမႃးလႄႇဝဵင်းပၢင်မၢၵ်ႇၽႃ မႃးလႄႇၵၢၼ်ဝဵင်းပၢင်မၢၵ်ႇၽႃ ၸႃႉၸိူဝ်းၼႆႉ မႃးပုၵ်ႉၸေႃႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇငၢဝ်းလီဢေႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇမိူဝ်ႈလႂ်ၵေႃႈ ဢမ်ႇတၼ်းၶိုတ်းပိူၼ်ႈ ၸႃႉၸိူဝ်းၼႆႉၼေႃႈ။ မိူဝ်ႈလဵဝ် ၶတ်းတီႈတီႈၵႂႃႇ ၵႂႃႇပုၵ်ႉၸေႃႇတီႈ တီႈလႆႈၶႂၢၵ်ႈပၼ်ဝႆႉပၼ် တီႈထႅင်ႈၼိုင်ႈတီႈၶႃႈ ပီႈၼွင်ႉႁဝ်းၶႃႈ လႆႈၶႂၢၵ်ႈဝႆႉပၼ်တီႈဝၢၼ်ႈၶႃႈ တီႈဝၢၼ်ႈၶွင် ပူၵ်ႇမိုဝ်ႉ ဝၢၼ်ႈပူၵ်ႇမိုဝ်ႉၼႆႉၵေႃႈ ယူႇၽၢႆႇတူၵ်းၵၢတ်ႇမႄႈမႃးလႆးၼၼ်ႉ ပီႈၼွင်ႉႁဝ်းၶႃႈ။ ႁဝ်းၵႂႃႇသဵၼ်ႈတၢင်းလဵဝ်ၵၼ် ဝၢႆႇၼႃႈၵႂႃႇၵဵင်းလၢဝ်ၼေႃႈ လုၵ်ႉတၢင်းမႄႈတႅင် လုၵ်ႉတၢင်းမႄႈလိမ်းၵႂႃႇ ဢဵၼ်းဢၼ်တီႈတေၵႂႃႇၵဵင်းလၢဝ် ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင်ယဝ်ႉ တီႈၼႃႈၵၢတ်ႇမႄႈမႃးလႆးၵေႃႈ ငွၵ်းၵႂႃႇၽၢႆႇသၢႆႉ ၵႂႃႇတိၵ်းတိၵ်းၶႃႈ ၵႂႃႇတိၵ်းတိၵ်းယဝ်ႉ တေၺႃးႁူင်းႁဵၼ်း တေၺႃးၵျွင်းဝတ်ႉ ပူၵ်ႇမိုဝ်ႉၶႃႈ ပူၼ်ႉတီႈၼၼ်ႈၵႂႃႇယဝ်ႉၵေႃႈ တေၵႂႃႇၶၢမ်ႈၼမ်ႉႁွင်ႈၼမ်ႉၶွင် တီႈမီးၼမ်ႉႁွင်ႈၼမ်ႉၶွင် ပူၼ်ႉတီႈၼၼ်ႈၵႂႃႇ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်လၢၼ်ႉဝႃႈ မၢၵ်ႇမႆမီးၼီႇမၢတ်ႉၼၼ်ႉၶႃႈ။ မၢၵ်ႇမႆမီးၼီႇမၢတ်ႉ ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ။ ဢၼ်ၼၼ်ႉ ပိူၼ်ႈပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၼေႃႈ။ မၢင်ၵေႃႉၵႂႃႇဢမ်ႇတၼ်းၶိုတ်းပိူၼ်ႈ မၢင်ၵေႃႉၵႂႃႇၵၢတ်ႇၵႂႃႇၵျႃႇ ၵႂႃႇယွမ်းလႆႈၼင်ႇသၼ်ႇတႃႉၵၢင်ၸႂ်ၸိူဝ်းၼႆႉၼေႃႈ။ မိူဝ်ႈလဵဝ်ၵႂႃႇပုၵ်ႉၸေႃႇတီႈမၢၵ်ႇမႆမီးၼီႇမၢတ်ႉလႆႈၶႃႈ။ ႁဝ်းၵေႃႈၶၢမ်ႈႁွင်ႈၼမ်ႉ ၶၢမ်ႈၼမ်ႉႁွင်ႈၼမ်ႉ ၼမ်ႉၶွင် ပူၼ်ႉၶူဝ်ၵႂႃႇ တေယူႇၽၢႆႇၶႂႃမိုဝ်း တီႈဝၢၼ်ႈပူၵ်ႇမိုဝ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပူၼ်ႉႁူင်းႁဵၼ်းၵႂႃႇ ပူၼ်ႉၵျွင်းပူၵ်ႇမိုဝ်ႉၵႂႃႇထႅင်ႈ ပီႈၼွင်ႉႁဝ်းၶႃႈ ၵႂႃႇသဵၼ်ႈတၢင်းလဵဝ်ၵၼ်ၼၼ်ႉၼေႃႈ။ ၵႂႃႇၼႃႈၽၢႆႇတၢင်းတူၵ်း တီႈႁဝ်းယၢမ်ႈၵႂႃႇၼၼ်ႉၶႃႈ။ ၵႂၢမ်းယၢဝ်းၵေႃႈ တွႆႇသၢႆမၢႆၽူင်းႁႃၶၢဝ်ႇ ပေႃႈၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ၶႃႈ ပေႃႈၸေးလေး ၵမ်းယွၼ်းလိူဝ်ၵႅပ်ႉၼိုင်ႈၶႃႈ ယွၼ်းလွမ်မုၼ်တူၼ်ႈၸႂ်ပၼ် ၸိူဝ်းၸႃႉတုၵ်းယွၼ်းၵၼ်မႃး လၢႆဝူင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေဢဝ်သၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းၸႃႉၽေးၶီ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သမ်ႉလွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပဵၼ်ၸီႉၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႁုင်ႇ မုၼ်ၵုင်ႇတဵၼ်း တီႈပႃးထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႂ်ႈ ၸင်ႇလႆႈမီးၸူႉၵိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်လႂ်ၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းတင်းႁိူၼ်းၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽွင်ႈပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်း ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽူႈႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႆႈဢဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း သင်တေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁေႃးၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ယွၼ်းသူးပၼ် ပီႈၼွင်ႉဢမျႃးႁဝ်းၶႃႈၼၼ်ႉ ႁႂ်ႈလႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီး မဝ်ႇၵႃႉတၢင်းၵျူဝ်းၸႃးတႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တီႈႁဝ်းၶႃႈပၢတ်ႈထၼႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ဢမ်ႇလႆႈၽိတ်းပိူင်ႈႁိုင်ၵိုင်ႇမၢႆ မီးဝၢၼ်ႈမိူင်းႁိုင်ၵိုင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃးတႃႇ တီႈတေၶူၵ်ႉၶူၼ်ႉဝူၼ်ႉလႆႈ ႁဵတ်းလႆႈႁႃလႆႈ လႆႈမၢၵ်ႈလႆႈမီး လႆႈပဵၼ်လႆႈၵတ်းလႆႈယဵၼ် လႆႈတူဝ်ႈလႆႈတွၼ်း ပုၼ်ႈၽွၼ်း ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႂ်း ၼႂ်းၼႃႈႁိူၼ်း တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းမိူင်းၶူင်းၵၢင်သေလႄႈ ႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်း ဢဝ်ၶိုၼ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇဢဝ်ၸူဝ်ႈၶၢဝ်းယၢဝ်းၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈႁဵတ်းဢၢင်ႈသၢင်ႈပွင် ၵၢၼ်လီၵွင်မူးၵုသူဝ်ႇ ဝႃႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈတၼ်းလႆႈပဵၼ် ပေႃႈၶမ်းမႄႈၸၢင်း တႃႇတီႈတေလႆႈတၼ်းလုင်းဢလၢင်း ႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီဝႆႉ မိူဝ်းၼႆႉမိူဝ်းၼႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈၶႃႈ ၵႂၢင်ႈယႂ်ႇတၢၼ်ႇလႆႈၶႃႈ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆၶႃႈ။ ပီႈၼွင်ႉတႃႈတွၼ်းဢေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇတီႈႁိူၼ်းၶူးၽၼ်းၼၼ်ႉၶႃႈ။ ပီႈၼွင်ႉဝၢၼ်ႈမိူင်းမွၵ်ႇၸမ်ႉ တႃႈမၢၵ်ႇၵႅင်ႇ ၵႂႃႇတီႈတႃႈမၢၵ်ႇၵႅင်ႇ သွႆး 5 ပွၵ်ႉ 5 တီႈၶူးပိုၼ်းမိူင်းၶွင် ပီႈၸၢႆးထမ်ႈလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉၵေႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃႈ ပၢင်ၵမ်ႉၵေႃႈ ဢႃႇၵူႇမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပေႃးႁဝ်းလုၵ်ႉတၢင်းလၵ်းတႅင်ႇမႃးၼႆၵေႃႈ မႃးၺႃးတၢင်းသၢမ်ၽႄ တေဝႃႈသီႇၽႄၵေႃႈလႆႈ သၢမ်ၽႄၵေႃႈလႆႈ ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းလၢဝ်းထွင်း ၵႂႃႇတိၵ်းတိၵ်းၶႃႈၼေႃႈ။ ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၵႃႈၸိူဝ်းၸႃႉ ယူႇတၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇၼင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းၼႆၶႃႈ။ ၸိူဝ်းၸႃႉႁဝ်းၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ယူႇၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၸိူဝ်းၸႃႉ ၵၢမ်ႇၸတႃႇဝႃႇသၼႃႇပိူၼ်ႈ ထိုၵ်ႈၵုသူဝ်ႇပိူၼ်ႈ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈပုၵ်ႈၸေႃႇၵူဝ်းၵႆႇၵၼ်ၶႃႈ။ ၵဵဝ်ႇဢမ်ႇလီ ၵဵဝ်ႇဢၼ်ၵဵဝ်ႇပိူဝ်ႉ ၶေႃႈဢၼ်ၶေႃႈပိူဝ်ႉ ပိူၼ်ႈၵေႃႈလႄႉၵၼ်ၵူဝ်းၵႆႇတႆႈၶႃႈ။ ၸတႃႇဢမ်ႇလီ ၸတႃႇၶၢတ်ႇ ၸတႃႇဝဝ်းမွင် တူၵ်းထွင်ႇယူႇတီႈလႂ် လိူတ်ႈတူၵ်းယၢင်ဢွၵ်ႇ လႆႈသုမ်းငိုၼ်းသုမ်းၶမ်း သုမ်းလိူတ်ႈသုမ်းၼိူဝ်ႉ ၽူဝ်မေးလႆႈတႅၵ်ႇယၢႆႈယုင်ႈယၢႆႈ မီးၵူၼ်းမႃးယႃႉတဝ်ႈၵဝ်း တေႃႇၼႃႈႁိူၼ်းတေႃႇၼႃႈၵၢၼ် ၸိူဝ်းၼႆႉ ပိူၼ်ႈတႆႈယူႇတႃႇသေႇၶႃႈ။ ငဝ်းလိူၼ်ၵၢင် လိူၼ်ပၢႆ လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၵႂႃႇပုၵ်ႈၸေႃႇၶွင်တႄႉတႄႉမႃးတႆႈ ၵေႃႈလႆႈယူႇယၢၼ်ၵႆၶႃႈ။ မွင်ၵေႃႉၵႂႃႇၺႃးတႆးၵေႃႉဢမ်ႇလီဝႃႈ မႃးပႅတ်ႈမႃးလႅၼ်ဝႃႈ ငိုၼ်းၶမ်းႁဝ်း မွင်ပွၵ်ႈၵေႃႈမႃးလႅၼ်ဢဝ်ႁဝ်း ၵႂႃႇႁဵတ်းၵၢၼ်ပႅတ်ႈလၢႆလၢႆ ဢမ်ႇလႆႈငိုၼ်းလႆႈၶမ်း။ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈၵေႃႈလႄႉၵၼ်ပုၵ်ႈၸေႃႇၵူဝ်းၵႆႇတႆႈ ပေႃးပိူၼ်ႈတႆႈယူႇတႃႇသေႇ ဢမ်ႇႁဵတ်းႁဵတ်းၵိုတ်းၵိုတ်းယဝ်ႉၼႆၵေႃႈ ၵမ်းလိုၼ်းသုတ်းမႃး ပိူၼ်ႈၵေႃႈလႆႈယူႇလီမၢၵ်ႈမီးၶႃႈ။ ၸိူဝ်းၸႃႉယၢမ်ႈတုၵ်ႉၶယၢပ်ႇၵိၼ်းၼႄႇ ႁၢမ်းၵၢၼ်ႁၢမ်းငၢၼ်းယူႇတႃႇသေႇၼႄႇ ၸႃႉၸိူဝ်းၼႆႉ မၼ်းၵေႃႈတေမဝ်မၢင်ၵႂႃႇ။ ၵမ်းလိုၼ်းသုတ်းမႃး မိူင်းၶူင်းၵၢင် ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈပႆလႆႈပႆ ၶႂ်ႈၵႂႃႇလႆႈၵႂႃႇ ၶႂ်ႈပဵၼ်ၸဝ်ႈသတ်ႉထႃႇတီႈလီၵေႃႈ ပၢၼ်ၵူၼ်း လႆႈလူလႆႈလွင်း လႆႈပွင်ၵၢၼ်လီၵွင်မူးၵုသူဝ်ႇ လႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ မီးၸူၵ်ႈမီးလၢပ်ႈႁေပွၵ်ႈၼႆ ၸိူဝ်းၼႆႉ ပိူၼ်ႈလႄႉၵၼ်ၵူဝ်းၵႆႇတႆႈၼႃႈ ၵၢတ်ႇၵႂႃႇၵၢတ်ႇမႃး ၵျႃႉၵႂႃႇၵျႃႉမႃး ၸႃႉၸိူဝ်းၼႆႉၶႃႈ။ ပၢႆဢမ်ႇပေႃးၸိူဝ်းၸႃႉ လႆႈငိုၼ်းၶမ်းမႃးယဝ်ႉ ပေႃးဢမ်ႇလႆႈႁွမ်သိမ်းႁေပွၵ်ႈ မိူဝ်ႈဢဝ်ငိုၼ်းၶမ်းၶဝ်ႈႁိူၼ်းၶဝ်ႈယေး ပိတ်ႉၸေးၶဝ်ႈႁိူၼ်းၶဝ်ႈယေး ပိူၼ်ႈထိုင်လႄႉၵၼ်ၵူဝ်းၵႆႇတႆႈယူႇတႃႇသေႇ ၼင်ႇႁိုဝ်ငိုၼ်းၶမ်းဢုတ်ႉၸႃႇပိတ်ႉၸေး တေယူႇၸွမ်းၽူဝ်ၸွမ်းမေး မၼ်းတေယူႇႁိုင် မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႉၵၼ်ၵူဝ်းၵႆႇတႆႈ မိူဝ်ႈသိုဝ်ႉလူတ်ႉလႃးၵႃးၶီႇ မိူဝ်ႈသိုဝ်ႉသႅင်သိုဝ်ႉၶမ်းၶဝ်ႈႁိူၼ်းၶဝ်ႈယေးဝႃႈ ၸႃႉၸိူဝ်းၼႆႉ ဝၼ်းၼိုင်ႈ ငိုၼ်းလိူၼ်ႁဝ်းဢွၵ်ႇ ငိုၼ်းဝူင်ႈဝိၵ်ႈႁဝ်းဢွၵ်ႇ ဢလူဝ်း ပိူၼ်ႈၵေႃႈႁွမ်သိမ်းၵၼ်လႆႈ ပိူၼ်ႈလႄႉၵၼ်ၵူဝ်းၵႆႇတႆႈၶႃႈ။ ၸိူဝ်းၸႃႉပရၢတ်ႉထၼႃႇ ၵၢမ်ႇၸတႃႇဝႃႇသၼႃႇသုၼ်ႇလၢပ်ႈ ပိူၼ်ႈၵေႃႈလႄႉၵၼ်ၵူဝ်းၵႆႇတႆႈၼႃႇၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉပဵၼ်ယေႃးၵႃႇ လွင်ႈဝူတ်ႈလွင်ႈၵၢမ်ႇ ၸိူဝ်းၼႆႉ မိူဝ်ႈၵေႃႈလဵၵ်ႉၼႄႇ ၸၢတ်ႈလွၼ်ႉလႄႈပၢၼ်ၼွၼ်းလႆႈ ၽိတ်းပိူင်ႁိူင်းၵိူင်း ၼႂ်းၵႃႇယၵမ်ႇဢပျႅတ်ႈ ဝၸီႇၵမ်ႇဢပျႅတ်ႈ မၼေႃးၵမ်ႇဢပျႅတ်ႈ ဢလူဝ်း ပၢၼ်ၼႆႉ ၵဝ်ပေႃးဢမ်ႇလီ ပေႃးဢမ်ႇမျၢတ်ႈ ပေႃးဢမ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်းတွၼ်း မိူၼ်ၼင်ႇပိူၼ်ႈႁေပွၵ်ႈ လင်တေႃးၽႃႉ ၼႃႈတေႃးလိၼ် တၢင်းႁႃၵိၼ်ၵေႃႈယၢပ်ႇၵိၼ်း ၼႃႈမႆႈၼွၵ်ႈမဝ်ႇၵႃးမႆႈပႃး ၼိူဝ်မၢၵ်ႇႁူဝ်ၸႂ်ထႅင်ႈ ႁူဝ်ဢမ်ႇႁိူတ်ႇႁၢင်ႁႅင်ႈ တၢင်းတုၵ်ႉၶယၢပ်ႇၵိၼ်း ႁဵတ်းၵႂႃႇႁဵတ်းမႃး ၵမ်းၵေႃႈယေႃးၵႃႇၵေႃႈပေႃႇမႃးထႅင်ႈ ၵမ်းၵေႃႈလႆႈၵႂႃႇႁူင်းယႃသေယုင်ႇယူႇတႃႇသေႇ ၽိူဝ်ႇၵႂႃႇႁူင်းယႃသမ်ႉဝႃႈဢမ်ႇမီးႁင် မႃးတီႈႁိူၼ်းၶီၶီငဝ်ငဝ် ၵိၼ်ဝၢၼ်ၼွၼ်းလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈၵေႃႈ လႄႉၵၼ် ပုၵ်ႈၸေႃႇၵူဝ်းၵႆႇ တႆႈၼႃႈ ဢမ်ႇဝႃႈ လိူၼ်မူၼ်းလိူၼ်လပ်း မိူၼ်ၼင်ႇလိူၼ်မူၼ်းတေၶဝ်ႈဝႃႇၼႆႉ ယႃႇပေလႆႈၵၢတ်ႈၶႃႈ။ ပၢႆဢမ်ႇပေႃးၸိူဝ်းၸႃး လႄႉၵၼ်ၶႃႈ။ လႄႉၵၼ်တႆႈ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ် ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇ လဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင် ၽေးၵႂႃႇတႃႇပႆတၢင်း ၽေးလူင်းဢလၢင်း မီးဢမျၢတ်ႈၼမ်ႉတွၼ်း ၽေးတုၵ်ႉၽေးယွၼ်း ၸႃႉၸိူဝ်းၼႆႉၶႃႈ။ မွင်ပွၵ်ႈႁဝ်းတိုၵ်ႉလႆႈမႃး ပေႃးႁူႉဝႃႈႁဝ်းလႆႈမႃးယွၼ်းဢဝ်ဝႃႈ ပေႃးႁဝ်းဢမ်ႇပၼ်မၼ်းၸင်းႁဝ်းဝႃႈ ဢဝ်ႁဝ်းၵႂႃႇၵႃႉၸိုဝ်ႈၶၢႆသဵင် လၢတ်ႈတၢင်းတိမ်ႇလီ ၼင်ႇၼၼ်ၼင်ႇၼႆဢေႃႈ။ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၵူဝ်းၵႆႇတႆႈၼႃႈ ၼင်ႇႁဝ်းႁဵတ်းမႃးႁႃလႆႈယဝ်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၽႂ်လႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၽေးၶဵၼ်ဢၼ်ႇတရႄႇ မၼ်းၸႂ်ႈၶိၼ်းႁဝ်းလူး။ မိူဝ်ႈၽုၵ်ႈပေႃးသူၵႂႃႇၵႄႈၵၢင်တၢင်း ႁဝ်းတေၵႂႃႇၽႃႇသႂ်ႇသူၼႃႇ မၼ်းလႆႈဝႃႈလူး။ တိုၵ်ႉၼွၼ်းယူႇ တိုၵ်ႉၵိၼ်ယူႇ တိုၵ်ႉၵႂႃႇပႆ တိုၵ်ႉယၢင်ႈ တိုၵ်ႉႁဵတ်းယူႇ မွင်ပွၵ်ႈ ဢၼ်ႇတရႄႇမၼ်းတေမႃးထိုင်မိူဝ်ႈလႂ်ၵေႃႈဢမ်ႇႁူႉ။ ၵူၺ်းၼႃႇ ပေႃးလႆႈတႅၵ်ႇၵႄႈၶႄႁႄႉၵင်ႈဝႆႉပၼ်ယဝ်ႉ ႁဝ်းတေဢမ်ႇပဵၼ်ၽူႈလႆႈယူႇၼႂ်းၵႄႈၵၢင် တီႈမၼ်းယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇၼမ်လိူင်ႇ ႁဝ်းတေလႆႈယူႇယၢၼ်ၵႆ ၼၼ်ႉပိူၼ်ႈထိုင်လႄႉၵၼ်ၵူဝ်းၵႆႇ။ ပၢႆဢမ်ႇပေႃးလွင်ႈမႁႃႇမဵတ်ႉတႃႇယႂ်ႇလူင် မဵတ်ႉတႃႇယႂ်ႇလူင်ၼႆႉ ၵူၼ်းလႄႈၵူၼ်းၼင်ႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈၵၼ် ၽူဝ်လႄႈမေး မေးလႄႈၽူဝ် မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေ ယူႇဝဵင်းလဵဝ်ၵၼ် ဝၢၼ်ႈလဵဝ်ၵၼ် ပွၵ်ႉလဵဝ်ၵၼ် ယူႇသုမ်ႉလဵဝ်ၵၼ် ၼႃႈၵၢၼ်လဵဝ်ၵၼ် ၸႃႉၸိူဝ်းၼႆႉ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းတေႃႇၵၼ် ၼင်ႇႁိုဝ်တေဢဝ်တၢင်းမဵတ်ႉတႃႇ ယူႇလူၺ်ႈၵၼ်လႆႈ ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇတႆႈၼႃႈ။ ပေႃႈတင်းမႄႈလုၵ်ႈလၢင်း ၶႂ်ႈထုၵ်ႇမေႃပေႃးၵႂၢမ်းၵၼ် ပေႃႈတင်းမႄႈပိူၼ်ႈၵေႃႈတႆႈပၼ် မၼ်းပဵၼ်ၼင်ႇၼႆၶႃႈ ပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃးၸိူဝ်းၸႃး တူဝ်ႁဝ်းၼႆႉ တင်းၽူဝ်တင်းမေး တင်းလုၵ်ႈတင်းလၢင်း ပဵၼ်ၵူၼ်းၶီႈယၢၼ်ႈၶီႈၵူဝ် ဢမ်ႇမီးတၢင်းႁတ်းႁၢၼ်ၸိူဝ်းၼႆႉ ပိူၼ်ႈလႄႉၵၼ်ၵူဝ်းၵႆႇတႆႈၼႃႈ ၼင်ႇႁိုဝ်ၵုင်ႇၵုၼ်းမုၼ်ငဝ်း သြႃႇသမႃး တေသေႃႇသူၼ်းပၼ်ၶဝ် ဢမ်ႇႁႂ်ႈၶဝ်ပႂ်ႉထႃႈတုၵ်းယွၼ်း။ ပဵၼ်ပေႃႈမႄႈၵူၼ်းၵေႃႈ ဢမ်ႇပႂ်ႉထႃႈတုၵ်းယွၼ်းတေႃႇလုၵ်ႈတေႃႇလၢင်း ပဵၼ်လုၵ်ႈလၢင်းၵေႃႈ ဢမ်ႇတုၵ်းယွၼ်းတေႃႇပေႃႈတေႃႇမႄႈ ဢမ်ႇဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးပေႃႈမႄႈ ၵႂႃႇတေႃႇၵႂႃႇလွင်း ၵႂႃႇလူႉၵႂႃႇသုမ်း ၸိူဝ်းၸႃႉပဵၼ်ပီႈပႃႈၼႃႉဢႃၵၼ်ၸိူဝ်းၼႆႉၵေႃႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလႆႈတႆႈႁေပွၵ်ႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ယူႇလၢႆၵိၼ်လူင် ယူႇလူင်ၵိၼ်လၢႆသေလႄႈ တုၵ်းတုၵ်းယွၼ်းယွၼ်း တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်း ႁဵတ်းၵႂႃႇႁဵတ်းမႃး လုၵ်ႈလၢင်းၵေႃႈပၢႆႈပႅတ်ႈ ပေႃႈမႄႈၵေႃႈပၢႆႈပႅတ်ႈလုၵ်ႈ ပီႈပီႈၼွင်ႉၼွင်ႉ ၽႂ်ၵေႃႈဢမ်ႇၶႂ်ႈဢုပ်ႇၸွမ်း ၽႂ်ၵေႃႈဢမ်ႇၶႂ်ႈယၵ်ႉတူၺ်းၼႃႈ ၵႃႈၶၼ်တၢင်းပဵၼ်ၵူၼ်းႁဝ်းၶႃႈၵေႃႈ ယုပ်ႈယွမ်းၵႂႃႇတိၵ်းတိၵ်း ၵွပ်ႈပိူဝ်ႈဝႃႈ ဢမ်ႇလႆႈထၢပ်ႈထႅင်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈၶႃႈ။ ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 29 ဝၼ်းၶဝ်ႈဝႃႇၼႆႉၼေႃႈ ၽူႈလႂ်ဢမ်ႇလႆႈတႆႈၼႆႉ ပဵၼ်ဢၼ်လီလၢႆ လီသေလၢႆတၢင်းတႅၼ်းၼႃႇ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇလႆႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မႃးပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ် ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ တေမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမႄႈၵႃႉၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ႁႂ်ႈၼုင်ႈၶူဝ်းလဵင်းသီလႅင်လႅင် ၼုမ်ႇလႅင်ထဝ်ႈလႆႈ သီၶၢဝ်သီၶွင်ႇလႆႈ ပဵၼ်ပုၼ်ႈၽွၼ်းလီ မူၼ်ႈထဝ်ႈမူၼ်ႈၼုမ်ႇၸိူဝ်းၼႆႉၼေႃႈ။ ယႃႇပေႁၢင်ႈၶိူင်ႈ ယႃႇပေၼုင်ႈၶူဝ်းလဵင်းသီ သွမ်ႇထဝ်ႈသွမ်ႇၼုမ်ႇၶႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ဢဝ်ၼမ်ႉမူတ်းၼမ်ႉသႂ် လူပ်ႉၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇၽုၵ်ႇၸွမ်းမႃးဝႆႉ ၵူမ်ႈတၼ်းၶိုတ်းပိူၼ်ႈ ပေႃးၸေးလေးလႆႈၶႃႈ။ ၵျွင်းဝတ်ႉၽြႃးသိင်ၼေႃႈ ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ တီႈဝဵင်းၵုမ်ၵၢမ်။ ပီႈၼွင်ႉမိူင်းတႆးၶႃႈ တႆႈဝၼ်းလဵဝ်ၵၼ် ပွၵ်ႈတႃႇႁူး ဝၼ်းပုတ်ႉ တီႈ 29 လိူၼ် 8 တုတိယမူၼ်းၼေႃႈ ၵၢင်ၼႂ်လႆႈၵၢင်ၶမ်ႈလီ ထုၼ်းတၢင်းဝၼ်းၶႃႈ။ လိူၼ် 8 မူၼ်းဝၼ်းၶဝ်ႈဝႃႇ ၶႅမ်ႉလီၼႃႇၶႃႈ ယႃႇပေလႆႈၵၢတ်ႇလႆႈၵျႃႉၵၼ်ၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ မႃးပုၵ်ႉၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈမၢၵ်ႇမူႉသၵ်းၸေးၼၼ်ႉၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 26 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 12 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ထႅင်ႈဝၼ်းၼိုင်ႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေတၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်းဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇလႄႈ ဢမ်ႇလီၵႂႃႇတႃႈၽႂ်တၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်းၶႃႈ။ ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတႄႇၼႃႈႁိူၼ်းမႂ်ႇ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇ ၵႆႇၵႆႇၶၼ်ၵႆႇတေႃႇ ၵူၺ်းၼႃႇ ဢဝ်ၵႆႇတၢႆလဵင်ႉၸဝ်ႈတီႈ လႆႈလီၼႃႇဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ လႆႈလီၼႃႇၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီ မဝ်ႇၵႃးႁူပ်ႉထူပ်းၺႃး။ ၶိင်ႇၼႃႇလီၵွင်ႈမွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႇ 20 ၸိုဝ်ႈမႁႃႇထၼယၢမ်း ပဵၼ်မင်ႇၵလႃႇတႃႇ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ။ ယုၵ်ႉၶိတ်ႉ တူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ၶၢႆႉတီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ လႆႈလီၼႃႇဢေႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ႁူဝ်တီႈယူႇ ၼႂ်းလိၼ်ထူႇလိၼ်ၶိင် ဢႃႇလူးၵေႃႈ ၽၵ်းမီႈၽၵ်းႁေႃၵေႃႈ လႆႈလီၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႇၶႃႈ။ ပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင်တဵမ်ထူင်ၸၢၼ်း ဢူဝ်းလူဝ်းလူဝ်း လႆႈလီၼႃႇၼေႃႈ။ မိူဝ်ႈၽုၵ်ႈဝၼ်းၵိူတ်ႇ ပေႃႈၸေးလေး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီၶႃႈ။ ဢဝ်လႅမ်ႇၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ၵူၺ်းၼႃႇ လိူၼ်မူၼ်းၼၼ်ႉ ယႃႇပေလႆႈၵၢတ်ႇ ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေး ပီႈၼွင်ႉႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ၵေႃႈ လႆႈလီၶႃႈ။ ထၢႆႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဝ်ႈလႆႈႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈမဝ်ႇၵႃႈ တၢင်းၵဵဝ်ႇၸႃႇပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လႆႈၶျႃႉပၵ်းပိူင် လႆႈယိူင်းမၢႆဝႆႉ ၸမ်ၵႆတၢၼ်ႇလႆႈသေတႃႉၼႆၵေႃႈ ႁႂ်ႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇ ဢဝ်ၸူဝ်ႈၵေႃႈယဝ်ႉ ၶဝ်ႈၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈႁဵတ်းႁၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇတႃႇ တီႈတေလႆႈမီးၽွင်းယၢမ်း ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူင်းပိူင်းသႂ်ၵႂႃႇတေႃႇ ပေႃးထိုင် 5000 ပီမိူင်း တၢင်းႁိူင်းပိူင်းသႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈႁူပ်ႉထူပ်းၺႃး တီႈလႆႈၵဵဝ်ႇၸႃႇ ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႄႉႁႅင်ႈ ႁႂ်ႈမီးၵေႃႉမႃးထပ်းထႅင်ႈပၼ် ၵၢမ်ႇၸတႃႇဝႃႇသၼႃႇ ယူႇၵႂႃႇၵိၼ်ၵႂႃႇ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။